မႂ်ႇသုင်ၶႃႈ မႂ်ႇသုင်ထိုင် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 21 ဝၼ်း လိူၼ်ထူၼ်ႈ 4 ပီ 2026 တူၵ်းမႅၼ်ႈဝၼ်းဢင်းၵၢၼ်း။ ၶႃႈႁဝ်းတေမီးတင်းထႅင်ႈ ၶၢဝ်ႇငၢဝ်း ဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေလႄႈ တေမႃးသိုပ်ႇတၢင်ႇပၼ်ၵႂႃႇထႅင်ႈယူႇ။ ႁူဝ်ၶေႃႈၶၢဝ်ႇၶႃႈ တီႈၼႂ်းၶၵ်ႉတွၼ်ႈၼႆႉတႄႉၵေႃႈ တေမီးဝႃႈ သိုၵ်းတႆး RCSS လႄႈ ပေႃႈမႄႈၵူၼ်းမိူင်း ႁူမ်ႈၵၼ်ၸတ်းႁဵတ်းပၢင်ၵၼ်ႇတေႃး တီႈၼႂ်းၸႄႈဝဵင်းၵႃလိ လႄႈ ၵုၼ်ႁဵင် ၼႆၶႃႈၼေႃႈ။ ယဝ်ႉၵေႃႈ ၽူၼ်လူမ်းမၢၵ်ႇႁဵပ်း တူၵ်းသႂ်ႇႁိူၼ်းယေးၵူၼ်းမိူင်း လူႉသုမ်းၼပ်ႉႁူဝ်ပၢၵ်ႇသႅၼ်။ ၵူၼ်းမိူင်းဝဵင်းၼွင်ၶဵဝ် ယဵပ်ႇၺႃးမၢၵ်ႇ တီႈၼႂ်းသူၼ်ဢွႆႈ လႆႈတႅပ်းၶႃပႅတ်ႈၼိုင်ႈၶွၼ်။ သိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇ မျွၵ်ႉဢူး လႄႈ ပုင်ႇၼၸုၼ်း မိူင်းရၶႅင်ႇ မီးလွင်ႈလူႉတၢႆ မၢတ်ႇၸဵပ်းၼမ်။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းဝႃႈ သိုၵ်းတႆး RCSS လႄႈ ပေႃႈမႄႈၵူၼ်းမိူင်း ႁူမ်ႈၵၼ်ၸတ်းႁဵတ်းပၢင်ၵၼ်ႇတေႃး တီႈၼႂ်းၸႄႈဝဵင်းၵႃလိ လႄႈ ၵုၼ်ႁဵင် ၼႆၶႃႈ။ ၼႂ်းဝၼ်းထီႉ 17 ဝၼ်း လိူၼ်ထူၼ်ႈ 4 ပီ 2026 လိူၼ် 6 မႂ်ႇ 2 ၶမ်ႈၼၼ်ႉၶႃႈဢေႃႈ။ တၢင်တူဝ်ၽူႈမီးပုၼ်ႈၽွၼ်း RCSS ပေႃႈမႄႈၵူၼ်းမိူင်း တီႈၼႂ်းၸႄႈဝဵင်းၵႃလိ ႁူမ်ႈၵၼ်ၸတ်းႁဵတ်းပၢင်ၵၼ်ႇတေႃး ပေႃႈထဝ်ႈမႄႈၵႄႇ ဢိၵ်ႇပႃးၽူႈမီးသိၼ်ၶဝ်လႄႈ မီးၽူႈၶိုၼ်ႈႁွတ်ႈႁူမ်ႈတင်းသဵင်ႈ 121 ၵေႃႉၼႆ ၼႆၶႃႈဢေႃႈ။ လိူဝ်သေၼၼ်ႉ တီႈၼႂ်းၸႄႈဝဵင်းၵုၼ်ႁဵင်ၵေႃႈ ၽူႈမီးပုၼ်ႈၽွၼ်း RCSS လႄႈ ပေႃႈမႄႈၵူၼ်းမိူင်း တီႈၼႂ်းပိုၼ်ႉတီႈ ၶိုၼ်ႈႁွတ်ႈလူႇတၢၼ်းၸွမ်းပၢင်ၵၼ်ႇတေႃး ထဝ်ႈယိင်းထဝ်ႈၸၢႆး 85 ၵေႃႉ၊ ၵူၼ်းထဝ်ႈဢၼ်ဢမ်ႇလႆႈၶိုၼ်ႈႁွတ်ႈ မီး 76 ၵေႃႉသေယဝ်ႉၵေႃႈ လႆႈဢၢပ်ႈပၼ်တီႈ ဢုၵ်ႉၵထပွၵ်ႉသေလႄႈ ၶိုၼ်းလူႇတၢၼ်းပၼ်ၵႂႃႇ ၼႆၶႃႈ။ ၸွမ်းၼင်ႇ ၽိင်ႈငႄႈၽိင်ႈထုင်းတႆးႁဝ်းၶႃႈ မီးမႃးပၢၼ်သိုပ်ႇပၢၼ်ယဝ်ႉလႄႈ ပၢင်ၵၼ်ႇတေႃးၼႆႉၵေႃႈ ယူႇတီႈႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း ပဵၼ်ၸဝ်ႈတႃႇၼသေလႄႈ တပ်ႉႁူမ်ႇလူမ်ႈ ႁူဝ်ပဝ်ႈလူင် 996 လႆႈႁပ်ႉပုၼ်ႈၽွၼ်းႁဵတ်းသၢင်ႈၵႂႃႇ ၼႆၶႃႈ။ မုၵ်ႉၸုမ်းတပ်ႉသိုၵ်းတႆး RCSS မီးဝႆႉထွတ်ႈမျၢတ်ႈသီႇယိူင်ႈ ၼႆၶႃႈ။ လွင်ႈၼၼ်ႉတႄႉၵေႃႈ တေပဵၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ လႄႈ တွၼ်ႈၵၢၼ်ပူၵ်းပွင် ၵွင်းမူးဝတ်ႉဝႃး ၽႃႇသိူဝ်ႇ ႁူင်းႁဵၼ်း ယဝ်ႉၵေႃႈ ႁူင်းယႃ သဵၼ်ႈတၢင်းသၢႆတၢင်း ၸိူဝ်းၼႆႉၵေႃႈ ယူႇတီႈတပ်ႉသိုၵ်းတႆး RCSS လႆႈႁဵတ်းသၢင်ႈမႃးဝႆႉတင်းၼမ်ယူႇ ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ သိုၵ်းတႆး RCSS လႄႈ ပေႃႈမႄႈၵူၼ်းမိူင်း ႁူမ်ႈၵၼ်ၸတ်းႁဵတ်းပၢင်ၵၼ်ႇတေႃး တီႈၼႂ်းၸႄႈဝဵင်းၵႃလိ လႄႈ ၵုၼ်ႁဵင် ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈ လွင်ႈတၢင်းၽေးသၽႃႇဝၶႃႈၼေႃႈ။ ၽူၼ်လူမ်းမၢၵ်ႇႁဵပ်း တူၵ်းသႂ်ႇႁိူၼ်းယေးၵူၼ်းမိူင်း လူႉသုမ်းၼပ်ႉႁူဝ်ပၢၵ်ႇသႅၼ် ၼႆၶႃႈ။ ၼႂ်းဝၼ်းထီႉ 19 ဝၼ်း လိူၼ်ထူၼ်ႈ 4 ပီ 2026 ပူၼ်ႉမႃး 2-3 ဝၼ်းၼႆႉၶႃႈၼေႃႈ ၽူၼ်လူမ်းမၢၵ်ႇႁဵပ်း တူၵ်းႁၢဝ်ႈႁႅင်း တီႈၼႂ်းဝၢၼ်ႈၼႃးလေႃး ဢိူင်ႇၵဵင်းၶမ်း ၼႂ်းၸႄႈဝဵင်းၶူဝ်လမ် လႆႈႁပ်ႉလွင်ႈလူႉသုမ်း လင်ႁိူၼ်း 38 လင် ၼႆၶႃႈ။ တီႈၼႂ်းဝၼ်းထီႉ 20 ဝၼ်း လိူၼ်ထူၼ်ႈ 4 ပီ 2026 ၵူၼ်းမိူင်းတီႈၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႆႉဝႃႈၶႃႈၼေႃႈ ဝၼ်းထီႉ 19 ယၢမ်းဝၢႆးဝၼ်း မွၵ်ႈ 3 မူင်းၼႆႉ ၽူၼ်တူၵ်းပႃးလူမ်းလႄႈ မၢၵ်ႇႁဵပ်းတူၵ်း လႆႈဝႃႈႁိုင်ယူႇ မွၵ်ႈၶိုင်ႈၸူဝ်ႈမူင်းပၢႆပၢႆၼႆႉသေလႄႈ လဵၵ်းမုင်းႁိူၼ်းလႆႈပွင်ႇၵႂႃႇ။ လင်ႁိူၼ်းတီႈၼႂ်းဝၢၼ်ႈၼႆႉ ၶႂ်ႈဝႃႈၵူႈလင်ယဝ်ႉၶႃႈ။ ႁိူၼ်းဢၼ်ပူတ်းဢွၵ်ႇပႃးၵွၼ်ႇမၼ်းသေလႄႈ လူႉသုမ်းၼမ်ၼႃႇၼၼ်ႉတႄႉ တေမီးယူႇႁႃႈလင်ၼႆၶႃႈဢေႃႈ လၢတ်ႈဝႆႉၼင်ႇၼႆယူႇ။ ယူႇတီႈၵူၼ်းဝၢၼ်ႈ သိုပ်ႇလၢတ်ႈဝႆႉထႅင်ႈဝႃႈ ၵူၼ်းတႄႉၵေႃႈ ဢမ်ႇလႆႈမၢတ်ႇၸဵပ်းသင် ၵူၺ်းၵႃႈ ၽႃႈၽႅၼ်ႇ ၶူဝ်းၸႂ်ႉတိုဝ်းတီႈၼႂ်းႁိူၼ်း ယဝ်ႉၵေႃႈ ၽၵ်းဢၼ်ၽုၵ်ႇတီႈၼႂ်းသူၼ်လႄႈ သတ်းလဵင်ႉၸိူဝ်းၼႆႉ လႆႈလူႉသုမ်းၵႂႃႇၵမ်ႈၽွင်ႈ။ ပေႃးဝႃႈၼပ်ႉတူၺ်းလွင်ႈလူႉသုမ်း ပဵၼ်တၢင်းငိုၼ်းတႄႉ လမ်းၶၢတ်ႈဝႃႈ တေမီးယူႇ သႅၼ်ပွင်း 300-400 ၼႆ လၢတ်ႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၵဵဝ်ႇၵပ်းလွင်ႈလူမ်းလူင်ၽတ်ႉၼႆႉသေလႄႈ မိူၼ်ၼင်ႇတၢင်းဝၢၼ်ႈႁႆး ယဝ်ႉၵေႃႈ ဝဵင်းၵေးသီႇဝႃႇ ၸိူဝ်းၼႆႉၵေႃႈ လူမ်းလႅင်ႉထူဝ်းပဝ်ႇႁႅင်း မီးလွင်ႈလူႉသုမ်းမိူၼ်ၵၼ်ၼႆၶႃႈဢေႃႈ။ မိူၼ်ၼင်ႇလွင်ႈတႃႇတေမႄးၵုမ်းလုမ်းလႃးၶိုၼ်းႁိူၼ်း ၸိူဝ်းၼႆႉၵေႃႈ လႆႈဝႃႈမီးလွင်ႈယၢပ်ႇဝႆႉ တႄႇၸဵမ်မႆႉ ယဝ်ႉၵေႃႈ လဵၵ်းမုင်းႁိူၼ်း ၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ ၽေးသၽႃႇဝ ၽူၼ်လူမ်းမၢၵ်ႇႁဵပ်း တူၵ်းသႂ်ႇႁိူၼ်းယေးၵူၼ်းမိူင်း လူႉသုမ်းၼပ်ႉႁူဝ်ပၢၵ်ႇသႅၼ် ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈလွင်ႈတၢင်းဝႃႈ ၵူၼ်းမိူင်းဝဵင်းၼွင်ၶဵဝ် ယဵပ်ႇၺႃးမၢၵ်ႇၼႂ်းသူၼ်ဢွႆႈ လႆႈတႅပ်းၶႃပႅတ်ႈၼိုင်ႈၶွၼ်ၼႆၶႃႈၼေႃႈ။ ၵူၼ်းမိူင်းတီႈၼႂ်းပိုၼ်ႉတီႈ ၸႄႈဝဵင်းၼွင်ၶဵဝ်ၵေႃႈ ၵႂႃႇတႅပ်းဢွႆႈ ၽွင်းၶၢဝ်းပွႆးသွၼ်းၼမ်ႉ ယဵပ်ႇၺႃးမၢၵ်ႇၽင်လိၼ်သေလႄႈ လႆႈတႅပ်းပႅတ်ႈၶႃမၼ်းၸၢႆးၵႂႃႇၶွၼ်ၼိုင်ႈၼႆၶႃႈ။ တီႈၼႂ်းဝၼ်းထီႉ 16 ဝၼ်း လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၼႂ် 11 မူင်းၼၼ်ႉ ၵူၼ်းၸၢႆးဢႃႇယု 33 ပီ ၸိုဝ်ႈႁွင်ႉဝႃႈ ၵူဝ်ႇၸေႃႇယႆးလုၼ်ႇ ၵေႃႉယူႇဝၢၼ်ႈမၢၵ်ႇၶီႈၼူ ၵႂႃႇတႅပ်းတူၼ်ႈဢွႆႈ တီႈၼႂ်းသူၼ်ဢွႆႈ တီႈႁိမ်းဝၢၼ်ႈၼၼ်ႉသေလႄႈ လႆႈယဵပ်ႇၺႃးမၢၵ်ႇၽင်လိၼ် ဢၼ်ၵိုတ်းဝႆႉမိူဝ်ႈပၢင်တိုၵ်းၼၼ်ႉလႄႈ မၢတ်ႇၸဵပ်းၵႂႃႇႁၢဝ်ႈႁႅင်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၸုမ်းၼၢင်းယိင်းၸၢဝ်းၶိူဝ်းတဢၢင်းၶဝ်တႄႉၵေႃႈ ပိုၼ်ၽၢဝ်ႇဝႆႉဝႃႈ မၼ်းၸၢႆးၼႆႉ ၵႂႃႇယဵပ်ႇၺႃးၽွင်းၵႂႃႇတႅပ်းဢွႆႈ မၢၵ်ႇဢၼ်ၸုမ်းသိုၵ်းၶဝ်ၽင်ဝႆႉၼႂ်းသူၼ်ဢွႆႈ ၽွင်းပၢင်တိုၵ်းၼၼ်ႉ ပႆႇမူတ်းသဵင်ႈ လႆႈတႅပ်းပႅတ်ႈၶႃၽၢႆႇသၢႆႉမၼ်းၸၢႆး။ မိူဝ်ႈလဵဝ် ၵႂႃႇယူတ်းယႃတူဝ်ဝႆႉတီႈႁူင်းယႃလူင်ဝဵင်းပၢင်ႇဢူး ပိၼ်ႇဢူးလူၼ်ႇဝႆႉယဝ်ႉ လၢတ်ႈၼင်ႇၼႆၶႃႈဢေႃႈ။ မိူဝ်ႈၽွင်းပၢင်တိုၵ်းၽႅၼ်ၵၢၼ်ယၼ်ႇသိုၵ်း 1027 ၼၼ်ႉ သိုၵ်းမၢၼ်ႈတင်းသိုၵ်းတဢၢင်း ယိုဝ်းၵၼ်ႁၢဝ်ႈႁႅင်းသေလႄႈ ၸွမ်းသူၼ်ႁႆႈတူင်ႈၼႃးၵူၼ်းမိူင်းၸိူဝ်းၼႆႉ မၢၵ်ႇမႅင်းၽင်လိၼ် တိုၵ်ႉၵိုတ်းၶၢင်ႉၶမ်ဝႆႉတင်းၼမ်လႄႈ ၵူၼ်းမိူင်း ၸိူဝ်းယူႇတီႈၼႂ်းပိုၼ်ႉတီႈ ထုၵ်ႇလီၾၢင်ႉသတိၵၼ်တႄႉတႄႉ။ မိူၼ်ၼင်ႇ ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇၼႆႉၶႃႈၼေႃႈ ပဵၼ်ဝဵင်းဢၼ်သိုၵ်းမၢၼ်ႈတင်းသိုၵ်းတဢၢင်း ယိုဝ်းၵၼ်ႁၢဝ်ႈႁႅင်းတႄႉတႄႉဝႃႈဝႃႈႁေလႄႈ မၢၵ်ႇမႅင်းၽင်လိၼ် ၸိူဝ်းၵိုတ်းၶင်ဝႆႉၵေႃႈ ယင်းတိုၵ်ႉမီးၼမ်ယူႇလႄႈ ၵူၼ်းမိူင်းပိုၼ်ႉတီႈ ၵႆႉၵႆႉၵႂႃႇယဵပ်ႇၺႃးသေ မၢင်ၸိူဝ်းၼႆႉ ထိုင်တီႈလႆႈတႅပ်းၶႃ တႅပ်းတိၼ် တႅပ်းမိုဝ်းၵူၺ်းသေဢမ်ႇၵႃး ၵမ်ႈၽွင်ႈၵေႃႈ လႆႈလူႉသုမ်းသၢႆၸႂ်ၵႂႃႇပႃးထႅင်ႈၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ ၸႄႈဝဵင်းၼွင်ၶဵဝ်ၼႆႉ ပဵၼ်သိုၵ်းမၢၼ်ႈၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉ ပဵၼ်တၢင်းၵၢၼ်ဝႆႉယူႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းၶၢဝ်ႇတၢင်းမိူင်းတႆးပွတ်းႁွင်ႇ ဢၼ်ၵူၼ်းၵႂႃႇယဵပ်ႇၺႃးမၢၵ်ႇသေလႄႈ ထိုင်တီႈလႆႈတႅပ်းပႅတ်ႈၶႃၼၼ်ႉၶႃႈဢေႃႈ။ ယဝ်ႉၵေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ မျွၵ်ႉဢူးလႄႈ ပုင်ႇၼႃးၸုၼ်း မိူင်းလွၵ်ႇၶႅင်ႇၼႆၶႃႈၼေႃႈ။ ၼႂ်းဝၼ်းထီႉ 19 ဝၼ်း လိူၼ်ထူၼ်ႈ 4 ယၢမ်းၵၢင်ဝၼ်းတဵင်ႈၼၼ်ႉၶႃႈဢေႃႈ သိုၵ်းမၢၼ်ႈဢဝ်တပ်ႉလူမ်းပွႆႇမၢၵ်ႇသႂ်ႇ ၸႄႈဝဵင်းမျွၵ်ႉဢူးလႄႈ ပုင်ႇၼႃးၸုၼ်း မိူင်းလွၵ်ႇၶႅင်ႇၼႆၶႃႈၼေႃႈ။ ၾႆးမႆႈပႃးႁိူၼ်းယေးၵူၼ်းမိူင်းလႄႈ ဢၼ်တုမ်ႉတိူဝ်ႉလူႉတၢႆၵေႃႈ မီးတင်းၼမ်မိူၼ်ၵၼ်ၼႆၶႃႈ။ တီႈၼႂ်းဝၼ်းထီႉ 19 ဝၼ်း လိူၼ်ထူၼ်ႈ 4 ယၢမ်းၵၢင်ဝၼ်း 12 မူင်းၶိုင်ႈၼၼ်ႉၶႃႈဢေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ ၵျွင်းမုၼ်ၸဝ်ႈ ဝၢၼ်ႈၵျွၵ်ႉသႄႇပိၼ်ႇ ၸႄႈဝဵင်းမျွၵ်ႉဢူးလႄႈ ယၢမ်းၵၢင်ၼႂ် 10 မူင်းၶိုင်ႈၼၼ်ႉၵေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ တီႈႁိမ်းႁူင်းႁဵၼ်းသွၼ်လိၵ်ႈ ၼႃးတႃႇလႃႉလႄႈ ႁူင်းၸၢၵ်ႈၾႆးၾႃႉၽႄ တီႈၼႂ်းၸႄႈဝဵင်းပုင်ႇၼႃးၸုၼ်းၼၼ်ႉမိူၼ်ၵၼ် လႆႈႁူႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေလႄႈ ၵူၼ်းပိုၼ်ႉတီႈမျွၵ်ႉဢူးၵေႃႉၼိုင်ႈတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ သိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ်ၸႅတ်ႉမႃးပွႆႇမၢၵ်ႇၶႃႈဢေႃႈ ပွႆႇသႂ်ႇၵူၼ်းပၢႆႈၽေးသိုၵ်းၵမ်းသိုဝ်ႈၼၼ်ႉၶႃႈယဝ်ႉ။ ဢၼ်တုမ်ႉတိူဝ်ႉၵေႃႈမီးၶႃႈ ၼင်ႇပွင်ပဵၼ်လႆႈၼၼ်ႉ ႁဝ်းၶႃႈၵေႃႈ ၼႄသူင်ႇပၼ်တီႈလွတ်ႈၽေးဝႆႉယူႇၶႃႈ လၢတ်ႈဝႆႉၼင်ႇၼႆ။ လိူဝ်ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ၸႅတ်ႉၾၢႆႇတႃႇသၢမ်လမ်း ပွႆႇမၢၵ်ႇသႂ်ႇတီႈၼႂ်းၸႄႈဝဵင်းပုင်ႇၼႃးၸုၼ်း 11 လုၵ်ႈလႄႈ ႁိူၼ်းယေးၵူၼ်းမိူင်းၵမ်ႈၽွင်ႈ ၾႆးမႆႈလုၵ်ႉၵွႆၵႂႃႇၼႆၶႃႈဢေႃႈ။ ၸႄႈဝဵင်းမျွၵ်ႉဢူးလႄႈတင်းပုင်ႇၼႃးၸုၼ်းၼႆႉၶႃႈၼေႃႈ သိုၵ်းရၶႅင်ႇ AA ၶဝ်သိမ်းလႆႈၽွင်းပၢင်တိုၵ်း 1027 ၼၼ်ႉသေလႄႈ လွင်ႈသိုၵ်းမၢၼ်ႈဢဝ်တပ်ႉလူမ်းပိုတ်းယိုဝ်းပွၵ်ႈၼႆႉ ၵူၼ်းမိူင်းႁူမ်ႈတင်းသင်ၶၸဝ်ႈ တုမ်ႉတိူဝ်ႉမၢတ်ႇၸဵပ်း 13 ၵေႃႉ ယဝ်ႉၵေႃႈ သတ်းလဵင်ႉမိူၼ်ၼင်ႇဝူဝ်းၵႂၢႆးတၢႆႁႃႈတူဝ် ဢၼ်မၢတ်ႇၸဵပ်းတေမီးတူဝ်ၼိုင်ႈ ၵျွင်းမုၼ်ၸဝ်ႈလႄႈတင်းသိမ်ႇၸိူဝ်းၼႆႉၵေႃႈ လႅဝ်ၽႅဝ်ပႅတ်ႈမူတ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေလႄႈ ႁူဝ်ၼႃႈသိုၵ်းရၶႅင်ႇ ထုၼ်းမျၢတ်ႉၼၢႆႇတႄႉၵေႃႈ လၢတ်ႈဝႆႉဝႃႈ တေသိုပ်ႇတိုၵ်းတေႃးဢဝ်ဝဵင်းၸိူဝ်းဢၼ်ၵိုတ်းလိူဝ်ၼၼ်ႉ ႁႂ်ႈပေႃးထိုင်ယိူင်းမၢႆၵၢၼ်သိုၵ်းသေလႄႈ ၽၢႆႇသိုၵ်းမၢၼ်ႈၵေႃႈ ၸၢင်ႈတေဢဝ်ၵူၼ်းမိူင်းပဵၼ်ပဝ်ႉမၢႆသေ တိုၵ်းတေႃးၵႂႃႇလႄႈ ယွၼ်ႉပိူဝ်ႈၼၼ်လႄႈ ယူႇတီႈၵူၼ်းမိူင်းၵူႈၵေႃႉ ႁႂ်ႈဢွၼ်ၵၼ်ၾၢင်ႉသတိၵၼ်ယူႇၸဝ်ႉၼႆ တပ်ႉသိုၵ်းရၶႅင်ႇ AA ပၼ်ၾၢင်ႉပႃးၼင်ႇၼႆၶႃႈဢေႃႈ။ ဢၼ်ၼႆႉတေပဵၼ်လွင်ႈတၢင်းသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတၢင်းမိူင်းရၶႅင်ႇၼၼ်ႉၼႆၶႃႈ။ သိုပ်ႇထွမ်ႇငိၼ်းထႅင်ႈလွင်ႈတၢင်းဝႃႈ သိုၵ်းလုၵ်ႉၽိုၼ်ႉ ပလဖ မိၼ်းၵုၼ်း 15 ၵေႃႉ ဝၢင်းၶိူင်ႈပၼ်သိုၵ်းမၢၼ်ႈၼႆၶႃႈၼေႃႈ။ ၼႂ်းဝၼ်းထီႉ 18 ဝၼ်း လိူၼ်ထူၼ်ႈ 4 ပူၼ်ႉမႃးၼႆႉၶႃႈဢေႃႈ ဢၼ်ပဵၼ်ႁဵင်းထႅတ်ႉသေႃႇ ဢမ်ႇၼၼ်ၵေႃႈ တေႁွင်ႉဝႃႈ ၸဝ်ႈၶႄးၼႆၶႃႈၼေႃႈ ၵႅမ်ၽူႈမီးပုၼ်ႈၽွၼ်း တီႈၼႂ်းၸုမ်းတပ်ႉၵႅတ်ႇၶႄၵူၼ်းမိူင်း ပႃႈတႂ်ႈလူင်ပွင်ၸိုင်ႈၸိူဝ်ႉၸၢတ်ႈ NUG ဢၼ်ဢဝ်ပုၼ်ႈၽွၼ်းဝႆႉတီႈၼႂ်းဢိူင်ႇမိၼ်းၵုၼ်း တိူင်းၸႄႈၵႅင်းၼၼ်ႉၶႃႈဢေႃႈ ဢွၼ်ႁူဝ်ဢဝ်ၽူႈၸၢႆး 13 ၵေႃႉ ၽူႈယိင်းသွင်ၵေႃႉသေလႄႈ ဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈၵႂႃႇၼႆၶႃႈ။ လွင်ႈဢၼ်ၸုမ်းၶဝ်ဝၢင်းၶိူင်ႈၼႆႉတႄႉၵေႃႈ တေႁၼ်မီးၵွင်ႈႁူၵ်းလဝ်း ယဝ်ႉၵေႃႈ မၢၵ်ႇပွမ်းတင်းၼမ် မႅၵ်ႉၵွင်ႈလႄႈ မၢၵ်ႇၵွင်ႈၵမ်ႈၽွင်ႈသေ ၸုမ်းၶဝ်လႆႈၵပ်းသိုပ်ႇတီႈပျီႇတူႉၸိတ်ႉသေယဝ်ႉ ဝၢင်းၶိူင်ႈၵႂႃႇၼႆ ၽၢႆႇသိုၵ်းပျီႇတူႉၸိတ်ႉၶဝ်ၵေႃႈ ယင်းၶျႃႉသူးပၼ်ငိုၼ်းထႅင်ႈၵွၼ်ႇၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်း တီႈၼႂ်းၸုမ်းသိုၵ်းမူတ်း ယူႇၼီႇၶွၼ်း ဢၼ်တူင်ႉၼိုင်တီႈၼႂ်းပိုၼ်ႉတီႈမိၼ်းၵုၼ်းၵေႃႉၼိုင်ႈၵေႃႈ လၢတ်ႈဝႆႉဝႃႈ ၸုမ်းၶဝ်ၼႆႉ မီးလွင်ႈၵပ်းသိုပ်ႇၵၼ်တင်းသိုၵ်းမၢၼ်ႈသေလႄႈ မီးပၼ်ႁႃၸွမ်းၵူၼ်းတီႈၼႂ်းပိုၼ်ႉတီႈတင်းၼမ်ၶႃႈဢေႃႈ လၢတ်ႈဝႆႉၼင်ႇၼႆ။ သိုပ်ႇလၢတ်ႈဝႆႉဝႃႈ ပၼ်ႁႃတႄႉမီးတင်းၼမ်ၶႃႈယဝ်ႉ ၶဝ်ၵပ်းသိုပ်ႇတင်းသိုၵ်းမၢၼ်ႈၸဵမ်လႂ်ၶႃႈဢေႃႈ။ ၸုမ်းၶဝ်ၼႆႉ ၵမ်းၵႂႃႇသႅင်ႇလဝ်ႈ KTV ၸွမ်းၸုမ်းပျူႇသေႃးထီး ပႃႈတႂ်ႈသိုၵ်းမၢၼ်ႈဝႃႈ ၵမ်းၵေႃႈတူင်ႉၼိုင်ၵႂႃႇမႃးၼႂ်းဝဵင်းသေလႄႈ ဢဝ်လွင်ႈၵမ်ႉထႅမ်မၢၵ်ႇမိုဝ်းၸိုၼ်းယၢမ်းတီႈမၢၼ်ႈဝႃႈၸိူဝ်းၼႆႉ။ ၽိူဝ်ႇဝႃႈၸုမ်းသိုၵ်းလုၵ်ႉၽိုၼ်ႉတီႉလႆႈယဝ်ႉၵေႃႈ ၶဝ်ၼႅတ်ႈဝၢင်းၶိူင်ႈပၼ်သိုၵ်းမၢၼ်ႈၼၼ်ႉၶႃႈၼႃ လၢတ်ႈဝႆႉၼင်ႇၼႆယူႇ။ မိူၼ်ၼင်ႇၸုမ်းၽူႈမီးပုၼ်ႈၽွၼ်း ၽၢႆႇသိုၵ်းလုၵ်ႉၽိုၼ်ႉ တီႈၼႂ်းပိုၼ်ႉတီႈမိၼ်းၵုၼ်းၼႆႉ ႁူမ်ႈပွင်ၸွမ်းသိုၵ်းမၢၼ်ႈၵႂႃႇယဝ်ႉလႄႈ လီမႆႈၸႂ်လွင်ႈႁူမ်ႇလူမ်ႈလႄႈ လွင်ႈၵၢၼ်သိုၵ်းဢၼ်တေပဵၼ်မႃးၼႆ ၵူၼ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉတေပဵၼ်လွင်ႈတၢင်းဝႃႈ ၸုမ်းလုၵ်ႉၽိုၼ်ႉၵမ်ႈၽွင်ႈ ဝၢင်းၶိူင်ႈပၼ်သိုၵ်းမၢၼ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းၶၢဝ်ႇငၢဝ်းၼွၵ်ႈမိူင်း လွင်ႈတၢင်းဝႃႈ ပလိၵ်ႈထႆးၶဝ်ႈတီႉႁူင်းၵၢၼ်ႁဵတ်းၽွင်ဝၢၼ်ပွမ် မီးၵႃႈၶၼ်သၢင်ႈငိုၼ်း 2 လၢၼ်ႉၼႆၶႃႈၼေႃႈ။ တီႈၼႂ်းဝၼ်းထီႉ 17 ဝၼ်း လိူၼ်ထူၼ်ႈ 4 ပီ 2026 ပူၼ်ႉမႃးၼၼ်ႉၶႃႈဢေႃႈ။ ၽၢႆႇတၢင်းၸဝ်ႈၼႃႈတီႈပလိၵ်ႈထႆးၶဝ် ဢွၵ်ႇသပ်းၸႅင်ႈၶၢဝ်ႇ ၵဵဝ်ႇလူၺ်ႈလွင်ႈၵၢၼ်ၶဝ်ႈတီႉၺွပ်း ႁူင်းၵၢၼ်ႁဵတ်းၽွင်ဝၢၼ်ပွမ် တႃႇသီႇဢွင်ႈတီႈ တီႈၼႂ်းဝဵင်းလူင်မိူင်းၵွၵ်ႇလႄႈ ၸႄႈတွၼ်ႈပထုမ်ထႃႇၼီႇ ဢၼ်သူင်ႇၶၢႆၸွတ်ႇတူဝ်ႈမိူင်းၸိုင်ႈထႆးၼၼ်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၵၢၼ်တီႉၺွပ်းပွၵ်ႈၵမ်းၼႆႉၶႃႈၼေႃႈ ၽၢႆႇတၢင်းၸဝ်ႈၼႃႈတီႈပလိၵ်ႈထႆးၶဝ် တီႉၺွပ်းလႆႈၽွင်ဝၢၼ်ပွမ်တႃႇ 4,804 ထူင် ယဝ်ႉၵေႃႈ ၸႅတ်ႉတႃးမူင်ႉပွမ်တႃႇ 1,532 ထူင် လႄႈတင်းထႅင်ႈ မူဝ်ႇၼူဝ်ႇသူဝ်ႇတီႇယမ်ႇ ၵလူႇတႃႇမဵတ်ႉ 106 ထူင်ၵေႃႈၸၼ်။ ႁူမ်ႈပႃးတင်းၵိူဝ် ၵိူဝ်ဝၢၼ် ဢိၵ်ႇတင်းၵႃးၼိုင်ႈလမ်း ႁူမ်ႈတင်းမူတ်း တေမီးၵႃႈၶၼ်သၢင်ႈငိုၼ်း 2 လၢၼ်ႉဝၢတ်ႇလႄႈ ၵူၼ်းၵဵဝ်ႇၶွင်ႈၸဵတ်းၵေႃႉၼႆၶႃႈဢေႃႈ။ ၸွမ်းၼင်ႇဢၼ်လႆႈၸႅတ်ႈထၢမ်ၵူၼ်းႁဵတ်းဢွၵ်ႇၼၼ်ႉတႄႉၵေႃႈ လၢတ်ႈဝႃႈ ၼႂ်း 1 ဝၼ်းၼႆႉ ႁဵတ်းဢွၵ်ႇၽွင်ဝၢၼ်ပွမ် မွၵ်ႈ 1500 ထူင် ၸွမ်းၼင်ႇဢၼ်ပိူၼ်ႈသင်ႇမႃးလႄႈ သူင်ႇၶၢႆၸွမ်းလၢၼ်ႉၶၢႆၶွင်ယွႆႈ တီႈၼႂ်းပိုၼ်ႉတီႈၼွင်ၶႅမ် ၵၢတ်ႇပၢင်းၶႄး ဢိၵ်ႇတင်းၸႄႈတွၼ်ႈႁိမ်းႁွမ်းၼၼ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၽၢႆႇတၢင်းၸဝ်ႈၼႃႈတီႈပလိၵ်ႈထႆးၶဝ်တႄႉၵေႃႈ လၢတ်ႈဝႆႉဝႃႈ ၶွင်ပွမ်ၸိူဝ်းၼႆႉ တေၸၢင်ႈမီးပႃးသၢၼ်ဢၼ်ပဵၼ်ၽေးတေႃႇၵူၼ်းမိူင်း မိူၼ်ၼင်ႇသၢၼ်ဢၼ်ႁၢမ်ႈၸႂ်ႉတိုဝ်းတီႈၼႂ်းၶွင်ၵိၼ်ယမ်ႉလႄႈ သင်ၸိူဝ်ႉဝႃႈၵိၼ်ၺႃး ပေႃးဝႃႈၼႆၸိုင် တေၸၢင်ႈၵိုတ်းၶၢင်ႉတီႈၼႂ်းတူဝ် တုမ်ႉတိူဝ်ႉတေႃႇတႂ် ယဝ်ႉၵေႃႈႁဵတ်းႁႂ်ႈလွတ်ႇဢႃႇႁႃႇရၵႆႉၶူမ်းလႄႈ ထိုင်တီႈလူႉသဵင်ႈသၢႆၸႂ်ၸိူဝ်းၼႆႉၵေႃႈ ၸၢင်ႈတေမီးၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ ပလိၵ်ႈထႆးၶဝ်ႈတီႉႁူင်းၵၢၼ်ႁဵတ်းၽွင်ဝၢၼ်ပွမ် မီးၵႃႈၶၼ်သၢင်ႈငိုၼ်း 2 လၢၼ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းၵဵဝ်ႇလွင်ႈပၢႆးယူႇလီ လွင်ႈတၢင်းဝႃႈထုၵ်ႇလီၾၢင်ႉ လွင်ႈပဵၼ်လူမ်းယွၼ်ႉမႆႈႁႅင်းၼႆၶႃႈၼေႃႈ ဢၼ်ၽၢႆႇဢင်းၵိတ်ႉတေႁွင်ႉဝႆႉဝႃႈ heat stroke ၼႆၶႃႈဢေႃႈ။ ၵေႃႈယၢမ်းတေႃႈလဵဝ်ၼႆႉၵေႃႈ ႁွတ်ႈထိုင်မႃးတီႈၼႂ်းၶၢဝ်းမႆႈၼႆၶႃႈၼေႃႈ မႆႈႁႅင်းတႄႉႁႅင်းဝႃႈၶႃႈဢေႃႈ။ ယွၼ်ႉပိူဝ်ႈၼင်ႇၼၼ်ႁႄလႄႈ ၽွင်းၶၢဝ်းမႆႈႁႅင်း လူမ်းမႆႈသုင်ၼႆႉၶႃႈဢေႃႈ တေၵႆႉဢွၼ်ၵၼ်ပဵၼ်လူမ်း ယွၼ်ႉပိူဝ်ႈမႆႈႁႅင်းၼႆၶႃႈၼေႃႈ။ ပိူင်လူင်မၼ်းတႄႉၵေႃႈ တေမီးၽေးတေႃႇလုၵ်ႈဢွၼ်ႇလႄႈ ၵူၼ်းၸိူဝ်းဢႃႇယုယႂ်ႇၶဝ် ႁၢဝ်ႈႁႅင်းတႄႉတႄႉၼႆၶႃႈ။ ပေႃးဝႃႈတေဢဝ်ၸွမ်းသၽႃႇဝဝႃႈၸိုင်ၶႃႈဢေႃႈ ႁႅင်းလူမ်းမႆႈတီႈၼႂ်းတူဝ်ၶိင်းၵူၼ်းႁဝ်းၶႃႈၼႆႉ တေလႅၵ်ႈလၢႆႈယူႇသဝ်းၵႂႃႇ ႁႂ်ႈမႅၼ်ႈၸွမ်းၼင်ႇႁႅင်းလူမ်းမႆႈတၢင်းၼွၵ်ႈၼႆၶႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁႅင်းလူမ်းမႆႈၸိူဝ်းမီးဝႆႉၽၢႆႇၼွၵ်ႈၼၼ်ႉ ၵိုင်ႉၵၢင်ႉပုင်ႈၶိုၼ်ႈသုင်မႃးၶႃႈၼေႃႈ ၵမ်ႈယွမ်းလူင်းၵမ်ႈၶိုၼ်ႈႁႂ်ႈၼႆၶႃႈဢေႃႈ။ ယဝ်ႉၵေႃႈ ႁႅင်းလူမ်းမႆႈတီႈၼႂ်းတူဝ်ၶိင်းၵူၼ်းႁဝ်းၶႃႈ တေလႅၵ်ႈလၢႆႈၵႂႃႇၸွမ်းယၢပ်ႇသေလႄႈ ယွၼ်ႉပိူဝ်ႈၼၼ် ၸင်ႇႁဵတ်းႁႂ်ႈပဵၼ်မႃး ပဵၼ်လူမ်းယွၼ်ႉပိူဝ်ႈမႆႈႁႅင်းၼႆၶႃႈ။ ယဝ်ႉၵေႃႈ မိူၼ်ၼင်ႇတီႈတူဝ်ၶိင်းႁဝ်းၶႃႈၼႆႉၶႃႈၼေႃႈ ႁႅင်းမႆႈတူဝ်ၶိင်းၵူၼ်းႁဝ်းၶႃႈၼႆႉ ၽတ်ႉၽဵင်ႇတေမီးယူႇမွၵ်ႈ 98 တီႇၵရီႇၾႃႇရႅၼ်ႇႁၢႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်သေလႄႈ သင်ဝႃႈလူမ်းမႆႈၵိုင်ႉၵၢင်ႉပုင်ႈၶိုၼ်ႈသုင်ၵႂႃႇမွၵ်ႈ 104 တေႃႇထိုင် 105 တီႇၵရီႇၾႃႇရႅၼ်ႇႁၢႆႉ ပေႃးဝႃႈၼႆၸိုင်ၶႃႈ တူဝ်ၶိင်းၵူၼ်းႁဝ်းၶႃႈၼႆႉၶႃႈဢေႃႈ တေဢမ်ႇၵုမ်းလႆႈႁႅင်းလူမ်းမႆႈသေလႄႈ မိူဝ်ႈၽွင်းၼၼ်ႉၶႃႈဢေႃႈ ၽင်ႁၢင်ႈၸိူဝ်းၵဵဝ်ႇၵွင်ႉၸွမ်းသဵၼ်ႈဢဵၼ်ဢႃႇယုင်ႇ ဢၼ်ပဵၼ်ၽင်ႁၢင်ႈတၢင်းပဵၼ် ပဵၼ်လူမ်းယွၼ်ႉပိူဝ်ႈမႆႈႁႅင်းၼၼ်ႉၵေႃႈ တေၼႄဢွၵ်ႇမႃးၼႆၶႃႈ။ လွင်ႈပဵၼ်လူမ်းယွၼ်ႉမႆႈၼႆႉ လုၵ်ႈဢွၼ်ႇၵူၼ်းလူင် ၸၢင်ႈပဵၼ်လႆႈၵူႈသႅၼ်းပၢၼ်ၼႆၶႃႈၼေႃႈ။ ၵေႃႈတေမိူၼ်ၼင်ႇ မႄႈမၢၼ်း ယဝ်ႉၵေႃႈ မႄႈသွမ်ၼူမ်းလုၵ်ႈ ၵူၼ်းၸိူဝ်းမီးဝႆႉတၢင်းပဵၼ်လိူတ်ႈသုင် လူမ်းႁူဝ်ၸႂ်ယဵဝ်ႈဝၢၼ် တၢင်းပဵၼ်မၢၵ်ႇၵႅဝ်ႈလႄႈ တၢင်းပဵၼ်ၶၢဝ်းယၢဝ်းၸိူဝ်းၼႆႉ တေၵႆႉပဵၼ်ၼမ်လိူဝ်ၵူၼ်းတၢင်ႇၸိူဝ်းၼႆၶႃႈ။ ၵွပ်ႈပိူဝ်ႈၼၼ်သေလႄႈ ႁဝ်းၶႃႈထုၵ်ႇလီသႂ်ႇၸႂ်လုမ်းလႃးတူဝ်ၸဝ်ႈၵဝ်ႇလီလီၶႃႈၼေႃႈ။ ယဝ်ႉၵေႃႈ ယူတ်းယႃႁႂ်ႈၶိုတ်းတၼ်းၸွမ်းၶၢဝ်းယၢမ်းၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈယူတ်းယႃတူၵ်းလိုၼ်း ပေႃးဝႃႈၼႆၸိုင် ၸၢင်ႈမီးၽေးတေႃႇထိုင်လူႉသုမ်းဢသၢၵ်ႈသၢႆၸႂ်ႁဝ်းၶႃႈလူးၵွၼ်ႇၼႆၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼေႃႈ ၵူၼ်းၸိူဝ်းပီးလူၼ်ႉလိူဝ် ယဝ်ႉၵေႃႈ ၵူၼ်းၸိူဝ်းၵိၼ်လဝ်ႈၶိူင်ႈမဝ်းမိင်းဝႆႉၼမ်ၸိူဝ်းၼႆႉၶႃႈ။ ယဝ်ႉၵေႃႈ ၸိူဝ်းယၢမ်ႈယူႇသဝ်းတီႈၼႂ်းပိုၼ်ႉတီႈၵတ်းသေလႄႈ တိုၵ်ႉၶၢႆႉၵႂႃႇယူႇတီႈၼႂ်းပိုၼ်ႉတီႈမႆႈၸိူဝ်းၼႆႉၶႃႈဢေႃႈ တေၸၢင်ႈပဵၼ်လူမ်းယွၼ်ႉပိူဝ်ႈမႆႈႁႅင်းသေလႄႈ ႁဝ်းၶႃႈထုၵ်ႇလီသႂ်ႇၸႂ်လုမ်းလႃးပၢႆးယူႇလီတူဝ်ၸဝ်ႈၵဝ်ႇလီလီၼႆၶႃႈ။ သမ်ႉထႅင်ႈၵေႃႈ မိူၼ်ၸိူင်ႉၼင်ႇ သင်ဝႃႈ ယႃႇတီႇဢုတုမႆႈႁႅင်းၼႃႇ ပေႃးဝႃႈၼႆၸိုင်ၶႃႈ တေၵႆႉပေႃးပဵၼ်ဢွၵ်ႇပိုၼ်ႉၶၼ် ဢၼ်ဝႃႈၼၼ်ႉၶႃႈဢေႃႈ။ ယဝ်ႉၵေႃႈ တေႁိူဝ်ႉမွႆႈ ဢမ်ႇမီးဢဵၼ်မီးႁႅင်းလႄႈ ပဵၼ်လူမ်းၸိူဝ်းၼႆႉၵေႃႈ ၸၢင်ႈမီးၼႆၶႃႈ။ သင်ၸိူဝ်ႉဝႃႈ ပဵၼ်ၵူၼ်းၸိူဝ်းယူႇသဝ်းဝႆႉတီႈၼႂ်းပိုၼ်ႉတီႈဢၼ်မႆႈ ဢမ်ႇၼၼ်ၵေႃႈ လႆႈႁဵတ်းၵၢၼ်တီႈၼႂ်းလႅတ်ႇမႆႈ ပေႃးဝႃႈၼႆၸိုင် ႁဝ်းၶႃႈထုၵ်ႇလီႁူႉဝႃႈ လွင်ႈတၢင်းပဵၼ်ဢၼ်ၸၢင်ႈမႃးၸွမ်းယွၼ်ႉမႆႈႁႅင်းၼႆၶႃႈ။ သင်ၸိူဝ်ႉဝႃႈ ႁူႉသေလႄႈ တၼ်းယူတ်းယႃၶိုတ်းၵွၼ်ႇ ငဝ်းလၢႆးပႆႇႁၢင်ႈႁၢႆႉႁႅင်းၼၼ်ႉ ၸင်ႇတေၸၢင်ႈလွတ်ႈၽေးၼႆၶႃႈဢေႃႈ။ သမ်ႉထႅင်ႈၵေႃႈ တီႈၼႂ်းၽင်ႁၢင်ႈလွင်ႈပဵၼ်လူမ်းယွၼ်ႉပိူဝ်ႈမႆႈႁႅင်းၼႆႉသမ်ႉ တေမီးသင်လႃႇၼႆၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ၵၢမ်ႇၼိူဝ်ႉႁဝ်းၶႃႈတေၸဵပ်းသေလႄႈ ပေႃးပိုၼ်ႉၶၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈမႆႈႁႅင်းသေလႄႈ ႁဝ်းၶႃႈတေမဝ်း ယဝ်ႉၵေႃႈ ႁူဝ်ၶႆႈ ႁိူဝ်ႇဢွၵ်ႇၼမ်ႁႅင်းလႄႈ ၽိဝ်ၼိူဝ်ႉၼင်မႆႈသေႁႅင်းၸိူဝ်းၼႆႉၼႆၶႃႈ။ သင်ၸိူဝ်ႉဝႃႈ ပဵၼ်လူမ်းယွၼ်ႉမႆႈႁႅင်းၸိုင်ၶႃႈဢေႃႈ ႁဝ်းၶႃႈၼႅတ်ႈဢွၼ်ၵၼ်သူင်ႇၵႂႃႇႁွင်ႈယႃ ႁွင်ႈယႃၼႆႉ လီယူႇသေတႃႉၵေႃႈ ၵူၺ်းၵႃႈ တွၼ်ႈတႃႇၵူၼ်းပဵၼ်ၸိူဝ်းၵိုင်ႉၵၢင်ႉပဵၼ်သေတႄႉၵေႃႈ ႁဝ်းၶႃႈထုၵ်ႇလီၸႂ်ႉလွၵ်းလၢႆးႁူဝ်တီးသေလႄႈ ယူတ်းယႃပၼ်ႁႂ်ႈပေႃးယူႇငၢႆႈလူမ်ၸႂ်ၵႂႃႇ ဢွၼ်တၢင်းၼႆၶႃႈဢေႃႈ။ မိူၼ်ၼင်ႇလွၵ်းလၢႆးလုမ်းလႃးႁူဝ်တီးသမ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၶႃႈလႃႇ ပေႃးဝႃႈၼႆၸိုင်ၶႃႈဢေႃႈ ႁဝ်းၶႃႈႁႂ်ႈဢဝ်ၵူၼ်းပဵၼ်ၶၢႆႉၵႂႃႇယူႇသဝ်းဝႆႉဢွင်ႈတီႈမီးၽတ်ႉလူမ်း ဢမ်ႇၼၼ်ၵေႃႈ မီးဢႄးဢႃးၵွၼ်း မီးပၼ်ႇၵႃႇၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၵူၼ်းပဵၼ်ၶၢႆႉၵႂႃႇယူႇသဝ်းၼွၼ်းဝႆႉတီႈၼႂ်းႁူမ်ႈသေလႄႈ ဢဝ်ၼမ်ႉၵတ်းၽွၵ်းပၼ်ၸွမ်းၼႃႈလႄႈၸွမ်းတူဝ်ၶိင်းၼႆၶႃႈ။ သင်ၸိူဝ်ႉဝႃႈ ၵူၼ်းပဵၼ်ၼႆႉ ဢမ်ႇလိုမ်းတူဝ်ၸိုင်ၼႆၶႃႈ ႁဝ်းၶႃႈႁႂ်ႈပၼ်ၵိၼ်ၼမ်ႉ ဢမ်ႇၼၼ်ၵေႃႈ ၼမ်ႉထၢတ်ႈၵိူဝ်ၼမ်ၼမ်ၼႆၶႃႈ။ မိူၼ်ၼင်ႇထၢတ်ႈသႃးဝႃႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်လူမ်းမႆႈတေတူၵ်းၵႂႃႇၼၼ်ႉၶႃႈ ႁဝ်းၶႃႈႁႂ်ႈထွတ်ႇပၼ်သိူဝ်ႈၶူဝ်း ယဝ်ႉၵေႃႈ ဢဝ်ၽႅၼ်ႇၸုပ်ႇၼမ်ႉသေလႄႈ ၸဵတ်ႉထူပၼ်ၸွမ်းၵိင်ႇႁႄႉ ၸွမ်းဝၢင်ႈၶႃလႄႈ ၸွမ်းၶေႃးၸိူဝ်းၼႆႉၶႃႈၼေႃႈ။ လႄႈ ၵွၼ်ႇၵူၼ်းပဵၼ် ပႆႇပဵၼ်ၵိၼ်းႁႅင်း ပႆႇထိုင်ၸၼ်ႉလိုမ်းတူဝ်ၵႂႃႇၼၼ်ႉၶႃႈဢေႃႈ။ သင်ၸိူဝ်ႉဝႃႈ လုမ်းလႃးပၼ်ၼင်ႇဢၼ်လၢတ်ႈမႃး ပေႃးဝႃႈၼႆၸိုင်ၶႃႈၼေႃႈ မၼ်းၵေႃႈတေယူႇငၢႆႈမႃး လူမ်ၸႂ်သၢၵ်ႈသႃႇၵႂႃႇဢိတ်းၼိုင်ႈသေလႄႈ ၵူၺ်းၵႃႈ သင်ဝႃႈလူမ်းမႆႈဢမ်ႇယွမ်းၵႂႃႇသေလႄႈ ႁိူဝ်ႇဢွၵ်ႇၼမ်ႁႅင်းၼႃႇ ပေႃးဝႃႈၼႆၸိုင် ႁဝ်းၶႃႈယႃႇပေဝႆႉမဝ်မၢင် ထုၵ်ႇလီဢွၼ်ၵၼ်ၵႂႃႇတီႈႁွင်ႈယႃႁူင်းယႃၵမ်းလဵဝ်ၼႆၶႃႈ။ ၶေႃႈလီၾၢင်ႉလိူဝ်သေပိူၼ်ႈသုတ်းသမ်ႉၶႃႈၼေႃႈ ၵူၼ်းပဵၼ်လူမ်းယွၼ်ႉပိူဝ်ႈမႆႈႁႅင်းၼႆႉၶႃႈဢေႃႈ ဢမ်ႇထုၵ်ႇလီၵိၼ်ၼမ်ႉထၢတ်ႈၵိူဝ် ဢၼ်ပဵၼ်သႅဝ်ဢၢႆမၢၵ်ႇမႆႉၶႃႈၼေႃႈ။ မိူၼ်ၼင်ႇတီႈသူင်ႇတႃႉသႃးၼၼ်ႉၶႃႈၼေႃႈ တႃႉသႃးၵေႃႈမၼ်းတေမီးလၢႆလၢႆမဵဝ်းၶႃႈၼေႃႈ ဢၼ်ပဵၼ်ႁၢင်ႈမၢၵ်ႇမႆႉၵေႃႈမီး ဢၼ်ပဵၼ်ႁၢင်ႈၵိူဝ်လၢႆလၢႆၵေႃႈမီးၶႃႈၼေႃႈ။ သင်ဝႃႈထူပ်းႁၼ်ပဵၼ်ၽၢင်ႁၢင်ႈတၢင်းပဵၼ် ပဵၼ်လူမ်းယွၼ်ႉမႆႈႁႅင်းၼႆႉ ပေႃးဝႃႈၼႆၸိုင်ၶႃႈ ႁဝ်းၶႃႈလူဝ်ႇလႆႈႁဵတ်းႁႂ်ႈႁႅင်းလူမ်းမႆႈယွမ်းၵႂႃႇၶိုၼ်း တီႈၼႂ်းၶၢဝ်းယၢမ်း 30 မိၼိတ်ႉၼႆၶႃႈ။ သင်ၸိူဝ်ႉဝႃႈၶၢဝ်းယၢမ်းႁိုင်ၵႂႃႇ ပေႃးဝႃႈၼႆၸိုင် မၼ်းၸၢင်ႈမီးၽေးထိုင်သၢႆၸႂ်လႄႈ ထုၵ်ႇလီလႆႈၾၢင်ႉတႄႉတႄႉဝႃႈဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈတေပဵၼ်လွင်ႈၽေးႁဝ်းၶႃႈထုၵ်ႇလီၾၢင်ႉတီႈၼႂ်းၶၢဝ်းမႆႈၼႆၶႃႈၼေႃႈ။ ၵေႃႈတေႃႈလဵဝ်ၵေႃႈထိုင်မႃးတီႈၼႂ်းၶၢဝ်းမႆႈႁေလႄႈ ယႃႇသီႇဢုတုၵေႃႈမႆႈႁႅင်းမႃးတႄႉတႄႉဝႃႈဝႃႈၼႆၶႃႈ။ ဢၼ်ၼႆႉၵေႃႈႁႂ်ႈလႆႈပဵၼ်ၾၢင်ႉထိုင်ၵၼ်ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ၶေႃႈမုၼ်းၶၢဝ်ႇႁူဝ်ၼႆႉၼႆႉၵေႃႈ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၼႆၶႃႈ။ ၶၢဝ်ႇငၢဝ်းႁဝ်းၶႃႈတီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင်ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃးႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။